ပၢႆးမွၼ်း ၽိင်ႈယူဝ်း လႆႈတႄႉ။ ယွၼ်းႁႂ်ႈပေႃးလႆႈပဵၼ်တီႈမၢတ်ႈတီႈတွင်းလႄႈ ၸင်ႇဝႃႈလႆႈမိူဝ်းႁပ်ႉဢဝ် ၶႃႈၼွင်ႉယိင်းၶႃႈလၢၼ်သေလႄႈ လႆႈမႃးၽႅဝ်တီႈႁိူၼ်းတီႈယေး ယွၼ်းလႆႈပဵၼ်လုၵ်ႈၼွင်ႉတပႄး ၶူးဝႃးဢႃႇၸၢၼ်ႇၸဝ်ႈႁဝ်းၶဝ်သေ တေယွၼ်းႁွင်ႉမၢၵ်ႇၽၢၵ်ႇပၼ်ပီႈၼွင်ႉ ၼႂ်းၽိတ်းၼႂ်းလႅင်း ယွၼ်းႁႂ်ႈပီႈၼွင်ႉႁဝ်းၶဝ် ၼႂ်းၽိတ်းၼႂ်းလႅင်း ပၼ်ႁႅင်းႁဝ်းၶႃႈသေလႄႈ ဢၼ်ႁဝ်းၶႃႈမီးတီႈယုပ်ႈတီႈယွမ်းၼႆၵေႃႈ ၸွမ်းထႅင်ႈႁႅင်းၺၢၼ်ႇပၼ်ႁဝ်းၶႃႈ မူႇပီႈၸုမ်းၼွင်ႉ ဢၼ်ႁဝ်းၶႃႈလႆႈလူၼ်ႉပူၼ်ႉလိူဝ်ၵႂႃႇၼႆၵေႃႈ ယူႇတီႈသူၸဝ်ႈ တူၺ်းပၼ်ၼိူဝ်ႁဝ်းၶႃႈပီႈၼွင်ႉသေ ၸွႆႈထႅမ်ပၼ်ႁဝ်း ၸွႆႈတႅမ်ပၼ်ႁဝ်းၶႃႈ တင်းမူတ်းတင်းသဵင်ႈ။ မိူဝ်ႈၼႆႉပဵၼ်ၵေႃႈပဵၼ်ဝၼ်းလီ ဝၼ်းလိူၼ်ၵမ်လပ်း ဝၼ်းႁဝ်းၶႃႈႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်ၼႆလႄႈ လႆႈမႃးပျေႃႇမႃးမူၼ်ႈ ႁွင်ႉမေႃသေႃးၵႂၢမ်း တီႈႁိူၼ်းပီႈၸၢႆးသၢင်ႇလူင် မူႇၸုမ်းပၢႆးမွၼ်း မွၵ်ႇသဵဝ်ႈႁဝ်းၶႃႈၼႆႉၼႆၵေႃႈ ယွၼ်းႁူဝ်ၸႂ်တီႈပီႈၼွင်ႉႁဝ်းၶဝ် ၼႂ်းၽိတ်းၼႂ်းလႅင်း ၼမ်ၼမ်ယူႇၶႃႈ။ မႂ်ႇသုင်ၵူႈၵေႃႉၶႃႈ။ ဢဝ်လႄႈ။ ဢေႃႈ တီႈၶႃႈ တီႈၶႃႈ ၶႃႈတေယွၼ်းဝႆႈယွၼ်းသႃႇ ၶုၼ်ၼႃႇၶုၼ် ဝႆႈသႃႇထိုင်ၽြႃး တြႃး လႄႈ သင်ႇၶႃႇ သြႃႇၶမ်း ၸဝ်ႈတဵင်ႈဢဝ် ဢွၼ်ၶႃႈၼေႃႈ။ မိူဝ်ႈၼႆႉ ၶႃႈလူဝ်ႇယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ပေႃႈဢိင်မႄႈၼၢင်း ၶႃႈၸွမ်းၸွႆႈ ၸဝ်ႈၸွမ်းသွၼ်။ ၼၢင်းၶႃႈယွၼ်းဝႆႈ မၢင်ၵေႃႉၼိုင်ႈ ပၼ်တီႈတၢင်း ႁႂ်ႈပေႃးလႆႈၼင်ႈ ၵူႈတီႈၵူႈတၢင်း ၶႃႈယွၼ်းၽိတ်ႈပၢင်း ၸဝ်ႈၼၢင်း သူၺ်ႇတီႈမႃးၼၢင်း ၸဝ်ႈ 12 ၼၢင်း။ ၸဝ်ႈဝႃႈ မိူဝ်ႈၼႆႉ လုၵ်ႈၽွင်းၶႃႈ ဢွၼ်ႇလုၵ်ႈႁၵ်ႉသူၸဝ်ႈ ယွၼ်းဝႆႈၼဝ်ႈထႅင်ႈ ပႃးထမ်ႇမသြႃႇ တုတိယသြႃႇ တတိယသြႃႇ ပိၼ်ႇၸမသြႃႇ ၸဝ်ႈႁဝ်းၶဝ် ၵူႈၸဝ်ႈၶႃႈၼႃႇၼေႃႈ။ ၼၢင်းၵေႃႈ ယွၼ်းၽိတ်ႈပၢင်း ၵႂႃႇဝႆႈတၢင်းၶဝ် ၸဝ်ႈၼၢႆးၼႃႇ။ မူၼ်ႈယဝ်ႉၼႆဝႃႈ။ ဢေႃႈၶႃႈ ဢႃႇၸၢၼ်ႇႁဝ်းၶႃႈ လီၸၢႆးသႅင် လီၸၢႆးလႄႈ ၸၢႆးသႅင်ႁဝ်းၶႃႈ ယိၼ်းၸူမ်းၶႃႈ။ ၸွင်ႇသဵင်ယိၼ်းလီၶႃႈ ၸွင်ႇသဵင်ယိၼ်းလီၶႃႈႁိုဝ်။ လွင်ႈယေႃးၼမ်ႉၸႂ်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈၼႆႉ ၶႅမ်ႉတႄႉယဝ်ႉၶႃႈၼႆႉဝႃႈ။ ၼၢင်းၶမ်းၽွင်ၶႃႈဢေႃႈ ၼၢင်းၶမ်းၽွင်ၶႃႈ ၸိုဝ်ႈၼၢင်းၶမ်းၽွင် ၼၢင်းၶမ်းၽွင်လၢႆသဵဝ်ႈ ၼႆၶႃႈ ပဵၼ်လၢၼ်ႁဝ်းၶႃႈၼႆၼေႃႈ။ လၢႆၵေႃႉတႄႉ မၼ်းမီး ၼိုင်ႈ သွင် သၢမ် ၼႆႉ ၶႃႈၼႃႇ ပဵၼ်သုၼ်ၼႆၶႃႈၼေႃႈ။ ဢၼ်ၼွင်ႉၼွင်ႉႁဝ်းၶဝ် ၶဝ်ႈမႃးတူၺ်းလႆႈႁၼ် ဢူဝ်ႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ၵမ်းတေသႂ်ႇပၼ်သဵင်လင်ဢိတ်းၼိုင်ႈၶႃႈၼေႃႈ၊ ၵမ်းတႄႉတေသႂ်ႇမႅၵ်ႉၼႆၶႃႈ၊ တေသႂ်ႇမႆႉၶႃႈ။ သဵင်လွႆးၼႃႇ ၶႃႈယဝ်ႉၼေႃႈ။ ပၼ်တၢင်းႁၼ်ထိုင်ဢိတ်းၶႃႈ၊ တၢင်းသဵင်ယိၼ်းလီၶႃႈ။ ဢေႃႈ လွႆးလွႆးၶႃႈ။ ၶိုၼ်းၶၢဝ်းၶွင် ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွႆႉ ဢေႃႈၶႃႈ မီးပၢႆး ယိၼ်းၸူမ်းၶႃႈ ၼွင်ႉမၢင်ၶွင် ဢေႃႈၶႃႈ။ ၼွင်ႉမၢင်ၶွင် ယိၼ်းၸူမ်းၶႃႈ။ ၼွင်ႉမၢင်ၶွင် ၼၢင်းသၢမ်မီးလူင် ဢေႃႈၶႃႈ။ ပၼ်ႁႅင်းႁႂ်ႈၸႂ်ၼမ်ၼမ်ၶႃႈ။ ယိၼ်းၸူမ်းၶႃႈ ယိၼ်းလီယူႇၶႃႈ။ ဢေႃႈ ယိၼ်းလီဝႃႈ။ ဢေႃႈၶႃႈ ၼွင်ႉသႅင်ဢွင်ႇ ယိၼ်းၸူမ်းယဝ်ႉၶႃႈ ၼွင်ႉသႅင်ဢွင်ႇဢိူၺ်း။ ၼွင်ႉၶမ်းၶွင် မႃးၽႅဝ်ႁိူၼ်းႁဝ်းယဝ်ႉ။ ၼွင်ႉသႅင်ဢွင်ႇ မိူင်းယႂ်ႇဢႃႈ။ ပၼ်ႁႅင်းယူႇၶႃႈ မႂ်ႇသုင်ၶႃႈ။ ၸွင်ႇသဵင်ယိၼ်းလီၶႃႈ ပၼ်ၶွမ်းမႅၼ်ႉၼိုင်ႈၶႃႈ။ ပေႃးဝႃႈသဵင်ယိၼ်းလီ ႁဝ်းၶႃႈတေသႂ်ႇမႆႉၼႆ။ ပေႃးဝႃႈယိၼ်းလီၼႆ ႁဝ်းၶႃႈဢမ်ႇသႂ်ႇဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈလဵင်ႉၸၢႆးဢေႃႈၶႃႈ။ ယိၼ်းၸူမ်းၶႃႈ တီႈပၼ်ႁႅင်းၶႃႈ။ လုၵ်ႈၼွင်ႉမႃးၸႂ်တင်းၼႆႉ။ လုၵ်ႈၼွင်ႉသူႁဝ်းဢဝ်ၵႂႃႇမႃးၼႃႇ။ လႃႈ ပွႆႇဢွၵ်ႇမႃးလီလီလႃႈ။ ဢေႃႈၶႃႈ ပိူၼ်ႈတိုၵ်ႉပၼ်ႁႅင်းၼမ်ၸႃႉ တေႁဵတ်းပိၵ်ႉဢႃႈ။ တတ်းဢဝ်လႆႈယူႇ။ ဢေႃႈၶႃႈ ယွၼ်းၼွမ်း ဢေႃႈၶႃႈ ယိၼ်းၸူမ်းၶႃႈ ၼွင်ႉၸႅင်ႈတၢမ်ႇ ယိၼ်းၸူမ်းၶႃႈ ၼွင်ႉသိူဝ်လႃႉ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၼွင်ႉၸၢႆးလူၼ်း မေႃၵႂၢမ်းဢေႃႈၶႃႈ။ ယိၼ်းၸူမ်းၶႃႈ ၼွင်ႉၼၢင်းၼၢင်း ႁူဝ်ၼႃႈၵုမ်ႇ ႁူဝ်ၼႃႈၵုမ်ႇႁိူၼ်းႁူမ်ႈႁၵ်ႉၶႃႈ မႄႈလူင်ၵုမ်ႇႁိူၼ်းႁူမ်ႈႁၵ်ႉၶႃႈ ယိၼ်းၸူမ်းၶႃႈ ၵူႈၵေႃႉ။ ၵေႃႉၼႆႉတႄႉ ၽႂ်ႁူႉ။ ယိၼ်းၸူမ်းၶႃႈ ယိၼ်းလီယူႇၶႃႈ ဢေႃႈဝႃႈ ဢေႃႈ ယိၼ်းလီ ႁဝ်းဢမ်ႇသႂ်ႇမႆႉဢႃႈၼေႃႈ။ ဢေႃႈၶႃႈ ႁဝ်းတေတတ်းပုၵ်ႈၼႆၶႃႈၼေႃႈ။ တေႁဵတ်းမၢၵ်ႇဢၼ် ၸဝ်ႈႁိူၼ်းၼႆၶႃႈၼေႃႈ။ ၸဝ်ႈႁိူၼ်းပဵၼ်ၽႂ်ၵေႃႈ ပႂ်ႉထွမ်ႇဢဝ်ၼႆၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၸဝ်ႈႁိူၼ်းပဵၼ်ၽႂ် ၸိုဝ်ႈသင်ၼႆၵေႃႈ ပႂ်ႉထွမ်ႇဢဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း တိတ်းတၢမ်းပႂ်ႉတူၺ်းထႅင်ႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁဝ်းၶႃႈတေလိုဝ်ႈၵိုတ်းပုၵ်ႈႁေၵမ်း လႄႈၵေႃႈ ထၢႆႇမႂ်ႇဢဝ်ၶႃႈၼေႃႈ။ မၼ်းယၢဝ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁႃႉ တီႈၼၼ်ႈႁဝ်းမီးဢၼ်ၼိုင်ႈႁႃႉ ၵႂႃႇ ဢၼ်ၼိုင်ႈႁႃႉ။